မႃးဢၢၼ်ႇၶွမ်းမႅၼ်ႉ ပီႈၼွင်ႉၶဝ် ပၼ်တၢင်းထိုင်မႃးၶႃႈၼေႃႈ။ တႆးႁဝ်းၼႆႉ ဢဝ်တေႃးသၼမ်းၼႃႈ ႁႅင်းၼႃႇၶႃႈၼေႃႈ။ ႁူႉယူႇဝႃႈမၼ်းၽိတ်း ယင်းပႆႇႁူႉတူဝ်ၵွၼ်ႇၶႃႈ။ ၶႃႈၵေႃႈၶၢၼ်ႉလၢတ်ႈၼမ်ၶႃႈ မိူၼ်ပီႈလၢတ်ႈၼၼ်ႉယဝ်ႉၶႃႈ။ တႃႇတေလၢတ်ႈႁႂ်ႈႁဝ်းၶဝ်ႈၸႂ်ၵၼ်ၼႆႉ ၶဝ်ႈၸႂ်ၵၼ်ၼႆႉ ၼမ်ႉၸႂ်တႆးႁဝ်းၶႃႈ မီးဢေႇၼႃႇၼၼ်ႉၶႃႈၼႃႇၼေႃႈ။ တႃႇတေလၢတ်ႈႁႂ်ႈပေႃးၶဝ်ႈၸႂ်ၵၼ် ဢၼ်ၼၼ်ႉမၼ်းမီးဢေႇႁႃယၢပ်ႇၼႃႇၶႃႈၼေႃႈ။ ပေႃးၶႃႈမႃးလၢတ်ႈၼႆႉ လၢတ်ႈဢဝ်ပႃးတေႃးသမေႃးႁ ၶႂ်ႈဝၢင်းႁဝ်းၶႃႈၼေႃႈ။ ၸင်ႇဝႃႈႁိုဝ်ၶႃႈၼႆ ပေႃးႁဝ်းၶႃႈလၢတ်ႈဢၼ်တီႈႁဝ်းပဵၼ်ၼႆ သမ်ႉဝႃႈႁဝ်းလၢတ်ႈၼႆႉ ဢမ်ႇထုၵ်ႇလွင်ႈထုၵ်ႇလၢႆးၼႆၶႃႈၼေႃႈ။ ၸိူဝ်းဢၼ်ၶဝ်ႁဵတ်း သမ်ႉဝႃႈၶဝ်ထုၵ်ႇ မဵဝ်းၼႆႉၶႃႈယဝ်ႉ။ ဢၼ်ပိူၼ်ႈၵႆႉလႆႈဝႃႈ ပေႃးႁဝ်းၵိၼ် သမ်ႉဝႃႈၼႄးႁဝ်းႁိတ်ႉ၊ ပေႃးၶဝ်ၵိၼ် သမ်ႉဝႃႈၶဝ်မၵ်ႉ မဵဝ်းၼႆႉၶႃႈၼေႃႈ။ ၵူၼ်းႁဝ်းၶႃႈ မၢင်ၵေႃႉမၢင်ၵူၼ်းၼၼ်ႉ ပဵၼ်ၸိူင်ႉၼၼ်။ ဢၼ်ပီႈႁဝ်းၶဝ်တႅမ်ႈပၼ်တၢင်းထိုင်မႃးၼႆႉတႄႉ ၶႅမ်ႉတႄႉတႄႉၶႃႈၼေႃႈ။ ၼႆႉလႆႈဝႃႈ တၢင်းႁၼ်ထိုင်ႁဝ်းၶႃႈ မိူၼ်ၵၼ်ၶႃႈၼေႃႈ။ တႆးႁဝ်းၶႃႈၼႆႉ ဢဝ်တေႃးသမႃႇၼ ၼမ်းၼႃႈလၢႆလၢႆၶႃႈၼေႃႈ။ ၶႃႈႁၼ်မႃးၼမ်ၼႃႇ ၸိူဝ်းၼႆႉ။ တၢင်းၽိတ်း ဢၼ်ၸဝ်ႈၵဝ်ႇၽိတ်းၼၼ်ႉ ဢမ်ႇယွမ်းႁူႉတူဝ် ဢမ်ႇယွမ်းလႅၵ်ႈလၢႆႈၶႃႈၼေႃႈ။ ဢၼ်ႁဝ်းၶႃႈၽိတ်းမႃးၼႆႉ ၽိတ်းမႃးသင်လၢႆလၢႆၼႆ တူၺ်းၶႃႈလႄႈ မိူင်းပိူၼ်ႈမိူင်းႁဝ်း မၼ်းမိူၼ်ႁိုဝ်ၼႆ ပေႃးထၢၼ်ႇဝႃႈ ႁဝ်းဢမ်ႇၽိတ်း သဵၼ်ႈတၢင်းမၼ်းတႄႉ မိူင်းပိူၼ်ႈပေႃးၶိုၼ်ႈယႂ်ႇမႂ်ႇသုင် မိူင်းပိူၼ်ႈပေႃးလွတ်ႈလႅဝ်းသဝ်းၶေႃ ပေႃးႁပ်ႉႁွပ်ႈဝၢၼ်ႈႁွပ်ႈမိူင်းတႆးႁဝ်းၼႆႉ တႆးႁဝ်းၶႃႈယင်းတိုၵ်ႉ မိူၼ်ၼင်ႇ ပၵ်းၵဝ်ႇပိူင်ၵဝ်ႇ ယင်းဢမ်ႇမိူၼ်ႁဝ်းၶႃႈၼေႃႈ။ ယုပ်ႈယွမ်းၵႂႃႇတိၵ်းတိၵ်းၶႃႈ ဝူၼ်ႉတူၺ်း တူၺ်းၶႃႈလူး ၵႃႈပၢၼ်ယၢမ်းလဵဝ်ၼႆႉ ပေႃးၵႂႃႇတၢင်းလႂ် ပႆတၢင်းလႂ်ၵေႃႈ ဢၼ်ၵႆႉတေထၢမ်ၵၼ် မီးယူႇႁႃႉ လႆႈမႃးႁႃႉ ဢၼ်ၼၼ်ႉ ပေႃးသွင်သၢမ်ၵေႃႉ ၶဝ်ႈၸႂ်ၵၼ်သေၵေႃႈ ဢွၼ်ၵၼ်ၵႂႃႇ ၶဝ်ႈၼႂ်းၸွၵ်းၼႂ်းၸဵင်ႇသေလႄႈ ႁုၵ်ႉၵၼ်ငႆႈၶႃႈ။ ဢၼ်ႁဝ်းၶႃႈႁၼ်မႃးၸိူဝ်းၼႆႉၼမ်ၼႃႇ။ ၶႃႈလုၵ်ႉမိူင်းထႆး ဢွၵ်ႇမိူဝ်းမိူင်းတႆး မိူဝ်းလႄႇ ပေႃးၵူၼ်းၸၢႆးသွင်သၢမ်ၵေႃႉ ၵႂႃႇၺႃးၵၼ် ၸိူဝ်းဢၼ်ၶဝ်ယၢမ်ႈႁူႉၸႂ်ႁၼ်ၶေႃးၵၼ် မီးၵႃႈႁိုဝ် လႆႈမႃးၵႃႈႁိုဝ် မႃးဢိတ်းလူး မႃးၽၢၵ်ႇလူး မႃးႁူၺ်ႇလူး ႁဵတ်းၼႆၵၼ်ၶႃႈၼေႃႈ။ ဢၼ်ၼႆႉ ဢၼ်တီႈႁဝ်းပဵၼ်ၸိူဝ်းၼႆႉၼႆႉ ပဵၼ်လွင်ႈယုပ်ႈယွမ်းလူင် တွၼ်ႈတႃႇၸိူဝ်ႉၶိူဝ်းၶႃႈတႄႉတႄႉ။ ၵူၼ်းႁဝ်းၶႃႈၼႆႉ ပေႃးဝႃႈမၼ်းလႆႈၸွႆးၸပ်း ဢၼ်မဝ်းဢၼ်မိင်း ဢမ်ႇဝႃႈယႃႈမႃႉယႃႈလမ် ပေႃးဝႃႈပဵၼ်ယႃႈ ပေႃးဝႃႈပဵၼ်မဵဝ်းဢၼ်ႁဵတ်းႁႂ်ႈၵူၼ်းပဵၼ်လၢႆၼႆႉ ၸိူဝ်ႉၶိူဝ်းၵေႃႈ ပဵၼ်လၢႆၸွမ်း။ ၸိူဝ်ႉၶိူဝ်းယင်းပဵၼ်လၢႆၸွမ်းလႃႇၼႆႉ ဢွၼ်ၵၼ်မၢင်ၸိူဝ်းၼႆႉၵေႃႈ ၸိုဝ်ႈသဵင်ၸိူဝ်ႉၶိူဝ်းၵေႃႈ လူႉသုမ်းၵႂႃႇၸွမ်းၼႆႉ။ ၵမ်းၼႆႉ ၵူၼ်းၸိူဝ်းဢၼ်တိတ်းၸွႆး လွင်ႈယႃႈမႃႉယႃႈမဝ်းၼၼ်ႉၶႃႈလူး ၸွင်ႇၶဝ်ဝူၼ်ႉယဝ်ႉၶႃႈႁိုဝ် ၵၢၼ်ဝၢၼ်ႈၵၢၼ်မိူင်း။ ယႃႇဝႃႈတေဝူၼ်ႉၵၢၼ်ဝၢၼ်ႈၵၢၼ်မိူင်းၶႃႈလႃႈ၊ ဢမ်ႇလိူဝ်ၵၢၼ်ၼႃႈႁိူၼ်းၶဝ် ယင်းဢမ်ႇဝူၼ်ႉပႃးၶႃႈ။ ပေႃးၶႂ်ႈၵိၼ်မႃး လႄႈဢမ်ႇမီးငိုၼ်းၼႆ ယွၼ်းဢူႈယွၼ်းမႄႈ ယွၼ်းလုၵ်ႈယွၼ်းမေး ပေႃးဢမ်ႇပၼ်ၽိတ်းၵၼ် ပေႃးဢမ်ႇပၼ်ၵေႃႈ ၶႃႈၵၼ်တႅင်းၵၼ်။ ပေႃးလႆႈၵိၼ်ၼမ်ၼႃႇလႃႈၵေႃႈ ယွင်ႇမႃးၵေႃႈ မၢင်ၵႃႈပဵၼ် ဢဝ်ၵၼ်တၢႆ ႁမ်ႉၵၼ်တၢႆ ဢမ်ႇလိူဝ်ဢူႈမႄႈမၼ်း ယင်းၽၼ်းတၢႆၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ မၢၵ်ႇၵွင်ႈမီးသဵင်ၶႃႈၼေႃႈ ပီႈၼွင်ႉၶဝ်။ ထတ်းသၢင်တူၺ်းၶႃႈ။ ဢၼ်ၼႆႉ မၢႆထိုင်ဝႃႈ ႁဝ်းၶႃႈၽိတ်းၶႃႈၼႆႉ ႁဝ်းယင်းဢမ်ႇႁူႉတူဝ်ႁဝ်း။ ႁဝ်းၵိၼ်ယႃႈမႃႉယႃႈၽိၼ်ႇ ၵူႈမိူဝ်ႈၵူႈဝၼ်းၼႆႉ ႁဝ်းၽိတ်းယဝ်ႉၼႆ ႁဝ်းယင်းဢမ်ႇႁူႉတူဝ် ႁဝ်းယင်းဢမ်ႇလႅၵ်ႈလၢႆႈ ဢမ်ႇၸႂ်ႈၶႃႈ။ ၵမ်းၼႆႉ ႁဝ်းၶႃႈ ဢွၼ်ၵၼ် မုင်ႈတၢင်းမူၼ်ႈတၢင်းၵျေႃႇမႃး ပီယၢဝ်းၶၢဝ်းႁိုင်ၸိူဝ်းၼႆႉ ႁဝ်းၶႃႈတိုၵ်ႉဝႃႈ မၼ်းထုၵ်ႇယူႇတႄႉတႄႉ ထုၵ်ႇၼႃႇၶႃႈ။ မၼ်းပဵၼ်ၽိင်ႈႁဝ်း ထုင်းႁဝ်းၼႆတႄႉၶႃႈၼေႃႈ။ မႅၼ်ႈၶႃႈ ၽိင်ႈထုင်းႁဝ်းၼၼ်ႉတႄႉ ၽိင်ႈထုင်းႁဝ်းၶႃႈၼႆႉ ႁဝ်းသမ်ႉၶတ်းၸႂ်ႁဵတ်းတႄႉႁဵတ်းဝႃႈယူႇတႃႇသေႇ ဢၼ်တႃႇတေပူၵ်းပွင်ပၼ် ၸိူဝ်ႉၶိူဝ်းဝၢၼ်ႈမိူင်းၶႃႈ ၵႂႃႇၶိုၼ်ႈယႂ်ႇ တႃႇၶိုၼ်ႈယႂ်ႇဝၼ်းတၢင်းၼႃႈၼၼ်ႉ ႁဵတ်းႁႂ်ႈႁဝ်းၶႃႈသမ်ႉဢမ်ႇပေႃးသူၼ်ၸႂ် ႁဝ်းၶႃႈဢမ်ႇပေႃးဢွၼ်ၵၼ်ပၼ်ႁႅင်း။ ပေႃးႁဝ်းၶႃႈဢမ်ႇပၼ်ႁႅင်းလွင်ႈ တႃႇတေပူၵ်းပွင်ဝၢၼ်ႈမိူင်းႁဝ်းၶႃႈၼၼ်ႉ ဝၢၼ်ႈမိူင်းတေၶိုၼ်ႈယႂ်ႇဝၼ်းၼၼ်ႉ မၼ်းဢမ်ႇပဵၼ်မႃးႁင်းၵူၺ်း မၼ်းဢွၵ်ႇမႃးႁင်းၵူၺ်း ၸိူင်ႉတူၼ်ႈမႆႉၶႃႈၼေႃႈ။ ဢမ်ႇလိူဝ်တူၼ်ႈမႆႉဢွၵ်ႇမႃးႁင်းၵူၺ်း ႁဝ်းယင်းဢၢတ်ႇတပ်ႉ ႁဝ်းၵႂႃႇတႅပ်းၵႂႃႇတတ်းပႅတ်ႈ သမ်ႉပေႃးၵိုတ်းထၢၼ်ႇ ၵိုတ်းၸၼ်ႇၼင်လိၼ်ၵူၺ်းၶႃႈၼေႃႈ မၢင်တီႈမၢင်တၢင်း ၸႂ်ႈၶႃႈ။ မၼ်းပဵၼ်ၸိူင်ႉၼႆ။ တူၼ်ႈမႆႉဢၼ်ဢွၵ်ႇမႃးၵူၺ်းၵေႃႈ ႁဝ်းၶႃႈၵႂႃႇတတ်းဢဝ်ၶၢႆ။ ၵမ်းၼႆႉ ၸိူဝ်ႉၶိူဝ်းႁဝ်းၶႃႈ ၼင်ႇၵၼ်ၵေႃႈ မၢင်ၵၼ်တၢႆ။ ၸိူဝ်ႉၶိူဝ်းႁဝ်းၼင်ႇၵၼ်ၵေႃႈ ဢမ်ႇမေႃသေလၢႆၵၼ်။ ပေႃးႁဝ်းၼင်ႇၵၼ်တႄႉ ႁဝ်းၶႃႈၵျႃႉတေႃႇၵၼ်။ ပေႃးပဵၼ်ပိူၼ်ႈတႄႉ ႁဝ်းၶႃႈသမ်ႉယွမ်းၵူမ်ႈႁူဝ်တေႃႇပိူၼ်ႈ။ ပေႃးပဵၼ်ဢၼ်ဢမ်ႇၸႂ်ႈၸိူဝ်ႉၶိူဝ်းႁဝ်း ပေႃးပဵၼ်ဢၼ်ဝႃႈပဵၼ်ၽူႈၶဵၼ်ၼၼ်ႉ သမ်ႉဢုပ်ႇၵၼ်လႆႈ။ ပေႃးဢမ်ႇ တီႈဢၼ်ဝႃႈႁဝ်းပဵၼ်တႆး ႁဝ်းပဵၼ်ၵူၼ်းႁူမ်ႈၽႅၼ်ႇလိၼ်လဵဝ်ၵၼ်ၼႆ ၸိူဝ်းၼႆႉႁဝ်းသမ်ႉဢုပ်ႇၵၼ်လႆႈၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တီႈဢၼ် လွင်ႈယုပ်ႈယွမ်းႁဝ်းၼၼ်ႉၶႃႈၼေႃႈ။ ပေႃးႁဝ်းၼင်ႇၵၼ်ဢမ်ႇဢုပ်ႇၵၼ်လႆႈတႄႉ မၼ်းပဵၼ်လွင်ႈယုပ်ႈယွမ်းၶႃႈ တင်းသွင်ၽၢႆႇၶႃႈ။ ဢမ်ႇဝႃႈၽၢႆႇႁွင်ႇၽၢႆႇၸၢၼ်း ၼႂ်းထႃႇၼႃႉၵူၼ်းမိူင်းၵေႃႈ တေႃႈၼၼ်ႉၶႃႈၼေႃႈ။ ပေႃးၶႃႈဢမ်ႇယွမ်းလႅၵ်ႈလၢႆႈ ဢမ်ႇၽွမ်ႉၵၼ်ပူၵ်းပွင်ပၼ် ၽၢႆႇပၢႆးပိင်ႇၺႃႇ တႃႇၸိူဝ်ႉၶိူဝ်း တႃႇသႅၼ်းႁုၼ်ႈမႂ်ႇ ဝၼ်းတၢင်းၼႃႈၵေႃႈ ႁဝ်းၶႃႈတေသိုပ်ႇပဵၼ်ၸိူင်ႉၼႆၶႃႈၼေႃႈ။ ႁဝ်းၶႃႈပဵၼ် ယႃႇဝႃႈတေလီၶိုၼ်ႈမႃးၼႆ ႁဝ်းႁၼ်ငဝ်းလၢႆးဝၢၼ်ႈမိူင်းၼႆႉ မိူၼ်ၼင်ႇဢၼ် ႁၢင်ႈႁၢႆႉၶိုၼ်ႈမႃးတိၵ်းတိၵ်း။ ၵူၼ်းဢၼ်ၸႂ်ၵူတ်ႉယူႇငၢႆႈ ၵူၼ်းဢၼ်ၸႂ်သိုဝ်ႈၸႂ်ယူဝ်းၼႆႉ ယူႇယၢပ်ႇမႃးတိၵ်းတိၵ်း။ ၵူၼ်းဢၼ်မၢၵ်ႈမီးလီပဵၼ်ၵေႃႈ ယူႇယၢပ်ႇမႃးတိၵ်းတိၵ်း။ ၵူၼ်းၸိူဝ်းဢၼ်ၽၢၼ်ၵေႃႈ လႆႈႁဵတ်းၵၢၼ်ပၼ်ပိူၼ်ႈတိၵ်းတိၵ်း။ ၵူၼ်းၸိူဝ်းဢၼ်ဢမ်ႇမီးသင်ၵေႃႈ ထုၵ်ႇၺႃးပိူၼ်ႈဢဝ်ငိုၼ်း ၸီႉသၢႆႉၸီႉၶႂႃ ဢမ်ႇႁၼ်တၢင်းဢွၵ်ႇ ဢမ်ႇႁၼ်တီႈပၢင်ႇတီႈလႅင်း။ ႁဝ်းၼႆႉဢဝ်ပဵၼ်ႁႅင်းၶိူင်ႈမိုဝ်းပိူၼ်ႈပႅတ်ႈ။ ၸိူဝ်းၼႆႉ ထတ်းသၢင်တူၺ်းၶႃႈၼေႃႈ။ တီႈဢၼ်ႁဝ်းပဵၼ်ႁႅင်းၶိူင်ႈမိုဝ်းပိူၼ်ႈၼၼ်ႉၼႆႉ ပေႃးႁဝ်းၶႃႈဢမ်ႇမီးငိုၼ်းလႄႈ ပိူၼ်ႈမႃးၸၢင်ႈႁဝ်းႁဵတ်းၵၢၼ်ဢၼ်လႂ်သေဢမ်ႇဝႃႈၶႃႈၼေႃႈ။ မႃးၸၢင်ႈႁဝ်းၵႂႃႇႁဵတ်းၵၢၼ်ဢၼ်ၼၼ်ႉၼႃႇၼႆႉ ႁဝ်းၶႃႈပဵၼ်ၵူၼ်း ပဵၼ်ၶိူင်ႈမိုဝ်းပိူၼ်ႈၶႃႈ။ ပိူၼ်ႈၸႂ်ႉႁဵတ်းသင်ႁဝ်းႁဵတ်းၼၼ်ႉၸႂ်ႈၶႃႈ။ ပိူၼ်ႈၸႂ်ႉၶုတ်းႁွင်ႈၵေႃႈလႆႈၶုတ်းႁွင်ႈ၊ ပိူၼ်ႈၸႂ်ႉၽၼ်းမႆႉၽၼ်းတွၵ်ႇၵေႃႈလႆႈၽၼ်းပၼ်ပိူၼ်ႈၼေႃႈ။ ပိူၼ်ႈၸႂ်ႉႁဝ်းၶႃႈၵႂႃႇၶုတ်းထၢၼ်ႇႁိၼ်ၵေႃႈလႆႈၶုတ်းထၢၼ်ႇႁိၼ်ပၼ်ပိူၼ်ႈၼေႃႈ။ ဢၼ်ၼႆႉပိူၼ်ႈဢဝ်ငိုၼ်းမႃးၸႂ်ႉႁဝ်းပဵၼ်ၶိူင်ႈမိုဝ်းပိူၼ်ႈၶႃႈၼေႃႈ။ ဢၼ်တီႈႁဝ်းၶႃႈပဵၼ်ၸိူဝ်းၼႆႉၼႆႉ ပေႃးဢမ်ႇမီးသင်ၵေႃႈပဵၼ်ၸိူဝ်းၼႆႉ၊ ၸိူဝ်းဢၼ်မီးသမ်ႉ ယူႇယၢပ်ႇၸိူင်ႉႁိုဝ်ၶႃႈ။ ပေႃးမီးၵေႃႈ ပိူၼ်ႈသမ်ႉဝႃႈ မႃးလႄႈၶွၼ်ႇၵႃႈၼၼ်ႉၵႃႈၼၼ်ႉၶႃႈၼေႃႈ။ သမ်ႉလႆႈသႂ်ႇၶွၼ်ႇၼမ်၊ ၶွၼ်ႇမၼ်းၵေႃႈ သမ်ႉဢမ်ႇမီးမူႇလဵဝ် ဢမ်ႇမီးၸုမ်းလဵဝ်ၶႃႈၼေႃႈ၊ ၸုမ်းလႂ်မႃးယွၼ်းၵေႃႈ လူဝ်ႇလႆႈပၼ်ထႅင်ႈ။ ဢၼ်ၼႆႉၶႃႈယူႇယၢပ်ႇ။ ၵူၼ်းၽၢၼ်ၵေႃႈ လႆႈႁဵတ်းၵၢၼ်ၶႃႈငိုၼ်း ပဵၼ်ၶိူင်ႈမိုဝ်းပိူၼ်ႈ၊ ၵူၼ်းမီးၵေႃႈ ပဵၼ်ၵေႃႉဢၼ်လူဝ်ႇလႆႈၸွႆႈထႅမ်ပိူၼ်ႈ လၢႆၽၢႆႇလၢႆတၢင်းၶႃႈၼေႃႈ။ ပေႃးႁဝ်းၶႃႈဢမ်ႇမႅင်ႇပၼ်ၵေႃႈ လႆႈၵူဝ်ၶႃႈၼေႃႈ။ မၢင်တီႈမၢင်တၢင်း ယင်းထုၵ်ႇၺႃးၸူၼ် ၼႆၵေႃႈ ႁဝ်းၶႃႈလႆႈယိၼ်းၶၢဝ်ႇ။ ၶၢဝ်ႇၼႆႉ ႁဝ်းၶႃႈလႆႈယိၼ်းမႃး ဢမ်ႇႁူႉလၢႆလၢႆး လႆႈယိၼ်းမႃး ဢမ်ႇႁူႉလၢႆပိူင်ၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈ ၸိူဝ်းဢၼ်ဢွၼ်ၵၼ်ထွမ်ႇၶၢဝ်ႇ ၸိူဝ်းဢၼ်ဢွၼ်ၵၼ်လဵၼ်ႈတိၵ်ႉတွၵ်ႉ ဢမ်ႇဝႃႈၾဵတ်ႉပုၵ်ႉ ဢမ်ႇဝႃႈယူႇထုပ်ႉ ဢမ်ႇဝႃႈ ႁဝ်းၶႃႈပဵၼ်ၵူၼ်းလႆႈႁၼ်ၶၢဝ်ႇ လႆႈတူၺ်းၶၢဝ်ႇၵၼ်ၵူႈၵေႃႉၶႃႈၼေႃႈ။ ၶၢဝ်ႇငၢဝ်းၼႆႉ မၼ်းပဵၼ်သဵၼ်ႈတၢင်း ပိုတ်ႇႁူပိုတ်ႇတႃ၊ မၼ်းပဵၼ်တီႈႁဝ်းႁႃး လူဝ်ႇမႃးလႅၵ်ႈလၢႆႈပႅတ်ႈ မၢင်ၸိူဝ်းမၢင်လွင်ႈၶႃႈၼေႃႈ။ ၵူၺ်းၵႃႈ ၼႂ်းၸႂ်ၵူၼ်းႁဝ်းၶႃႈ ၵမ်ႈၽွင်ႈတႄႉ ဢမ်ႇယွမ်းလႅၵ်ႈလၢႆႈၶႃႈ။ လွင်ႈလႅၵ်ႈလၢႆႈၼႆႉ ၶၢၼ်ၸႂ်ၼႃႇ။ ပေႃးမႃးတူၺ်းၼႆ ၸိူဝ်ႉၶိူဝ်းပိူၼ်ႈတႄႉ ပိူၼ်ႈလႅၵ်ႈလၢႆႈတိၵ်းတိၵ်းၶႃႈ။ ပေႃးဝႃႈမၼ်းၶႅမ်ႉလႅပ်ႈၼႆ ပိူၼ်ႈလႅၵ်ႈလၢႆႈတိၵ်း။ ၽူႈဢွၼ်ႁူဝ်ပိူၼ်ႈၵေႃႈ လႅၵ်ႈလၢႆႈတိၵ်းၶႃႈၼေႃႈ။ ၼၢႆးယူၵ်ႉမိူင်းထႆးၼႆႉ ပိူၼ်ႈလႅၵ်ႈလၢႆႈမႃးလၢႆၵေႃႉၶႃႈၼႆႉ။ ၵမ်းၵေႃႉၵေႃႉၼႆႉတိၵ်းၶႃႈၼေႃႈ။ တူၺ်းၶႃႈ။ ၵူၼ်းဝၢၼ်ႈႁဝ်းမိူင်းႁဝ်းၼႆႉ ပေႃးမႃးဝူၼ်ႉတူၺ်းလီလီ ၵူၼ်းဢၼ်မီးတၢင်းႁူႉၵေႃႈ မီးသူပ်းဢမ်ႇမီးၵၢၼ်းၵႂၢမ်းၶႃႈၼေႃႈ၊ ဢမ်ႇႁတ်းလၢတ်ႈၵေႃႈမီးၶႃႈၼေႃႈ။ ႁဵတ်းသင်လႄႈ ဢမ်ႇႁတ်းလၢတ်ႈဢႃႈၼႆ ပေႃးလၢတ်ႈဢသၢၵ်ႈပွတ်း ၵူဝ်တၢႆၶႃႈ။ ဢမ်ႇႁူႉဝႃႈ ၵေႃႉလႂ်တေမႃးယိုဝ်းတၢႆ ႁဝ်းၶႃႈဢမ်ႇႁူႉ။ ပဵၼ်ၸိူင်ႉၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ၶဝ်ဢမ်ႇမီးတၢင်းႁူႉ ၶဝ်မီးၶႃႈ။ မၢင်ၵေႃႉမၢင်ၵူၼ်း မၢင်တီႈမၢင်တၢင်း ၶဝ်ဢမ်ႇႁတ်းလၢတ်ႈၶႃႈ။ ထႅင်ႈလွင်ႈၼိုင်ႈတၢင်းၼိုင်ႈ ၵူၼ်းႁဝ်းၵေႃႈ ၵႆႉတေဝႃႈ ၵူၼ်းႁူႉဢမ်ႇလၢတ်ႈၼမ်ၶႃႈ၊ ၵူၼ်းလၢတ်ႈၼမ်ဢမ်ႇႁူႉၼႆၶႃႈ။ မႅၼ်ႈယဝ်ႉၶႃႈ။ ၵူၼ်းႁူႉၼႆႉ ၶဝ်ဢမ်ႇလၢတ်ႈၼမ်။ သင်ၸိူဝ်ႉဝႃႈ ၶဝ်ဢမ်ႇလၢတ်ႈၼႆၵေႃႈ မိူၼ်ၼင်ႇၵူၼ်းဢမ်ႇႁူႉၶႃႈဝႃႈတႄႉ။ ဢမ်ႇႁူႉယူႇလႄႈ ဢမ်ႇလၢတ်ႈၼႆႉ မၼ်းမိူၼ်ၵူၼ်းဢမ်ႇႁူႉသေလႄႈ ဢမ်ႇလၢတ်ႈၵူၺ်းၶႃႈၼႃႇ။ ဢမ်ႇႁူႉသေလႄႈလၢတ်ႈၼႆႉ ၶႃႈဝႃႈ တိၼ်ၶဝ်